ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ ၼႆႉ ဢဝ်ၼမ်ႉဢွႆႈမႃး သွင်ၶႅပ်း ယဝ်ႉၵေႃႈ ဢဝ် ထုပ်ႉ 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 ႁႂ်ႈၼႃႇၼႃႇ။ ထုပ်ႉဢွၼ်ႇဢွၼ်ႇၶႃႈၼႃႇ။ ယဝ်ႉၵေႃႈ မႃးတွၵ်ႇၶႆႇသႂ်ႇၼႂ်းၶႅင်ႈ တႃႇတေၵွင်ၶဝ်ၼၼ်ႉ တႃႇတေယႅၵ်ႈၶႆႇလႅင်ၶႆႇၶၢဝ် ဢမ်ႇသႂ်ႇၼႂ်းဝၢၼ်ႇ။ ဢၼ်ၼႆႉ မႃးတွၵ်ႇသႂ်ႇၼႂ်းၵူၺ်း။ ဢဝ် မၼ်းတွၵ်ႇလီလီ တႄႉမေႃမၼ်းႁဵတ်းပိူဝ်ႈ။ ယဝ်ႉၵေႃႈ ၵူၼ်း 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 ဢၼ်ၼႆႉ မၢၵ်ႇၵႅင်း ဢဝ်ၼမ်ႉမႃးသႂ်ႇ ယဝ်ႉၵေႃႈ တဵၵ်း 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 ႁႂ်ႈမၼ်းလၢႆးလၢႆးၶႃႈၼႃႇ။ ယဝ်ႉၵေႃႈ မႃးၽႃႇတႅင် ထိူဝ် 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 ႁဵတ်းပဵၼ်သိၵ်ႈ ပဵၼ်သိၵ်ႈ။ မႃးတူၺ်းၸွမ်းၵၼ်ၶႃႈၼႃႇ ဝႃႈမၼ်းတေႁဵတ်းသင်။ ယဝ်ႉၵေႃႈ မႃးသွႆးသီးသီး ယဝ်ႉၵေႃႈ ဢဝ်ပႅင်ႈမႃးၵွင် မိူဝ်ႈတေၵွင်ပိူဝ်ႈ ဢလူဝ်း မေႃၼႃႇတီႈၼႃႇ။ ယဝ်ႉၵေႃႈ သႂ်ႇ ၵိရိယႃႇၶႃႈၼႃႇ ယၢင်ႇၵေႃႈ မူႇၶႃႈၼႃႇ သႂ်ႇၵႂႃႇ သႂ်ႇၵႂႃႇၶႃႈၼႃႇ။ ဢဝ်ၼမ်ႉမႃးၵွင်။